မိူင်းတႆး မီးတီႈလႂ်။ ဢေႃႈၶႃႈ ၵွၼ်ႇတေၵႂႃႇထွမ်ႇငိၼ်းၸွမ်းၵၼ် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းၶွမ်ႇမႅၼ်ႉ တဵၵ်းတိတ်းတၢမ်းၾေႃးလူဝ်းၶႃႈဝႆႉ ပိူဝ်ႈတႃႇတေပဵၼ်ႁႅင်းၸႂ်ၶႃႈၼႆၶႃႈ။ မိူင်းတႆးမီးယူႇတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ လႄႈ မိူင်းတႆးပဵၼ်မိူင်းဢၼ်ၵႂၢင်ႈယႂ်ႇသေပိူၼ်ႈမူတ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ။ ၶွပ်ႇၼမ်ႉလႅၼ်လိၼ်မိူင်းတႆး တိတ်းၸပ်းဝႆႉမိူင်းလႂ်လၢႆလၢႆ။ လႅၼ်လိၼ်မိူင်းတႆး တိတ်းၸပ်းမိူင်းႁိမ်းႁွမ်း ၸိူင်ႉၼင်ႇ ၽၢႆႇၼႃႈတၢင်းၸၢၼ်း တိတ်းၸပ်းဝႆႉလႅၼ်လိၼ်မိူင်းထႆး၊ ၽၢႆႇၼႃႈၸဵင်ႇၸၢၼ်းဝၼ်းဢွၵ်ႇ မီးဝႆႉမိူင်းလၢဝ်း၊ ၽၢႆႇၼႃႈတၢင်းဢွၵ်ႇ တိတ်းၸပ်းဝႆႉလႅၼ်လိၼ်မိူင်းၶႄႇ၊ ၽၢႆႇၼႃႈတၢင်းတူၵ်း တိတ်းၸပ်းဝႆႉတိူင်းမၼ်းတလေး၊ ၽၢႆႇၼႃႈတၢင်းႁွင်ႇ မီးဝႆႉမိူင်းတႆးလႅင် ဢမ်ႇၼၼ် မိူင်းၶၢင် လႄႈ တိတ်းၸပ်းဝႆႉပႃးလႅၼ်လိၼ်မိူင်းၶႄႇ။ မိူင်းတႆးယူႇတီႈၼႃႈလိၼ်လုမ်ႈၾႃႉ ၵုၼ်ၵၢင်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ။ ၼႃႈလိၼ်လုမ်ႈၾႃႉ 21 ဢူင်းသႃ 30 N 98 ဢူင်းသႃ 0 E။ တၢင်းၵႂၢင်ႈမိူင်းတႆးမီးၵႃႈႁိုဝ်။ တၢင်းၵႂၢင်ႈမိူင်းတႆး ပေႃးတေဢဝ်ၽႅၼ်ႇလိၼ်ဢၼ်ၵဝ်ႇဝႃႈၸိုင် တေမီးယူႇ 62,500 လၵ်းတၼ်မူၼ်း။ ၽူႈၼပ်ႉၵူၼ်းယူႇသၢင်ႈသဝ်းၼႂ်းမိူင်းတႆးမီးၵႃႈႁိုဝ်။ ၽူႈၼပ်ႉၵူၼ်းမိူင်းတႆး ပေႃးတေဢဝ်ၶေႃႈမုၼ်းပီ 2014 ဝႃႈတႄႉ တေမီးယူႇ 5,824,432 ၵေႃႉ။ မီးၸၢဝ်းၶိူဝ်းသင်လၢႆလၢႆ ယူႇသဝ်းႁူမ်ႈၵၼ်ၼႂ်းမိူင်းတႆး။ ၸၢဝ်းၶိူဝ်းဢၼ်ယူႇသဝ်းႁူမ်ႈၵၼ်ၼႂ်းမိူင်းတႆး တေမီးမိူၼ်ၸိူင်ႉၼင်ႇ တႆး၊ တႆးလိုဝ်ႉ၊ တႆးၶိုၼ်၊ တႆးမၢဝ်း၊ ၸၢဝ်းၶိူဝ်းပဢူဝ်း၊ ပလွင်ႈ၊ ဝႃႉ၊ ဢီႇၵေႃႇ၊ မူႇသိူဝ်း၊ လီႇသေႃး၊ ယၢင်း၊ ထၼု၊ မၢၼ်ႈ၊ ၶႄႇ လႄႈ ၸၢဝ်းၶိူဝ်းၵလႃး ဢိၼ်ႇတိယ ၸိူဝ်းၼႆႉ။ သႃႇသၼႃႇတီႈၵိူဝ်းယမ် ပဵၼ်သႃႇသၼႃႇသင်။ သႃႇသၼႃႇတီႈၵိူဝ်းယမ်ၵေႃႈ တေပဵၼ်သႃႇသၼႃႇပုတ်ႉထ လႄႈ သႃႇသၼႃႇတၢင်ႇၸိူဝ်းဢိတ်းဢီႈ။